ၶႃႈတေသူးတွင်းၵမ် လႄႈၵေႃႈ ႁႂ်ႈၽြႃးပဵၼ်ၸဝ်ႈႁဵတ်းၵၢၼ်။ ယွၼ်းႁႂ်ႈၽြႃးပဵၼ်ၸဝ်ႈႁဵတ်းၵၢၼ်။ ၽြႃးပဵၼ်ၸဝ်ႈ ဢၼ်ယႂ်ႇမျၢတ်ႈသေပိူၼ်ႈ၊ ၽြႃးပဵၼ်ၸဝ်ႈ ဢၼ်တီႈပဵၼ်ၸဝ်ႈ ၼိူဝ်ၸဝ်ႈတင်းလၢႆ၊ ၽြႃးပဵၼ်ၸဝ်ႈ ဢၼ်တီႈႁဝ်းဢွၼ်ၵၼ်ႁူႉတူဝ် ပဵၼ်ၽြႃးပဵၼ်ၸဝ်ႈ ပေႃႈၸဝ်ႈၶႃႈတီႈၶႃႈ။ ႁဝ်းၶုပ်းမုပ်း တေႃႇၼႃႈတေႃႇတႃၸဝ်ႈႁဝ်း ၼႂ်းဝၼ်းမိူဝ်ႈၼႆႉ ယွၼ်းၽြႃးပဵၼ်ၸဝ်ႈႁဵတ်းၵၢၼ် လူၺ်ႈဝိၺိၺ်ႇမေႃႈၸၢင်ႈၸဝ်ႈၵႃႈၼႆႉသေၵမ်းၶႃႈ။ ႁႂ်ႈၵႂၢမ်းတီႈဢွၵ်ႇသူပ်းၶႃႈ ဢမ်ႇၸႂ်ႈပဵၼ်ၵႂၢမ်းလၢႆလၢႆ၊ ၵူၺ်းၵႃႈပဵၼ်ၵႂၢမ်းဢၼ်တီႈ ၸဝ်ႈႁဝ်းၵေႃႈ ဢမ်ႇမႃးၶၢမ်ႇလူၺ်ႈဝိၺိၺ်ႇၸဝ်ႈႁဝ်း၊ ပဵၼ်ၵႂၢမ်းဢၼ်တီႈပဵၼ်ဝိၺိၺ်ႇမေႃႈၸၢင်ႈၸဝ်ႈၵေႃႈ လၢတ်ႈၵႂၢမ်းႁႂ်ႈႁဝ်းလႆႈႁပ်ႉဢၵျူဝ်းၽၢႆႇၸႂ်ဝိၺိၺ်ႇ ၼႂ်းဝၼ်းမိူဝ်ႈၼႆႉ။ ၽြႃးပဵၼ်ၸဝ်ႈ ႁမ်ႉၸၵ်းႁဵတ်းႁိုဝ်ၵူၺ်းၶႃႈ ၶႃႈဢမ်ႇမေႃ ၵူၺ်းႁမ်ႉတၢတ်ႈၼိုင်ႈႁဵတ်းၵူၺ်း။ ၽြႃးပဵၼ်ၸဝ်ႈ ယွၼ်းၸဝ်ႈႁဝ်းၸွႆႈသေၵမ်းၶႃႈ။ ႁႂ်ႈၵႂၢမ်းဢၼ်တီႈႁဝ်းလၢတ်ႈၵေႃႈ တေလႆႈၵိူတ်ႇမၢၵ်ႇ ယႂ်ႇသေၼမ်လိူဝ်တီႈႁဝ်းမေႃဝူၼ်ႉ။ တၢင်းၵျေးၸူးၸဝ်ႈတီႈၶႃႈ သူးတွင်း ၼႂ်းၼႃႇမၸဝ်ႈသဵင်ႈၸဝ်ႈယေႇသုၶရိၸ်ႈတီႈၶႃႈဢေႃႈ။ ဢေႃႈ ပိူဝ်ႈတူၺ်း ပိူဝ်ႈပီႈၼွင်ႉၵေႃႈ မီးထမ်ႇမၵျၢမ်းလိၵ်ႈၵေႃႈလီ ပိူဝ်ႈတူၺ်း ဢေႇသယႃႇ ၶၼၼ်ႇလူင် 35 ဢေႃႈ ၶႃႈတေလၢတ်ႈၶၢဝ်းၶၢဝ်းဢိတ်းဢွၼ်ႇ လႄႈၵေႃႈ ၶႃႈတေၽတ်းဢၢၼ်ႇ ၸဵမ်မိူဝ်ႈၶေႃႈ 8 ၶႃႈဢေႃႈ။ ၵေႃႈ ၶႃႈတေလၢတ်ႈဢိတ်းလွင်ႈမၼ်း မၼ်းပဵၼ်ပုင်ႇႁၢင်ႈဝႃႈ မီးထိူၼ်ႇလႅင်ႉ ၶိုဝ်းဝႃႈ မီးထိၼ်ႇထုရၵၼ်ႇတၢၼ်ႇ မီးတီႈဢၼ်တီႈမီးၼမ်ႉ တီႈသုတ်းဝႃႈ မၼ်းတေမီးၼမ်ႉ တီႈဢၼ်တီႈၵူႈပွၵ်ႈမၼ်းဝၢင်ႈပလဝ်ႇ တီႈသုတ်းဝႃႈ မွၵ်ႇမႆႉၵေႃႈ တေၶိုၼ်ႈမႃး မၼ်းၶႅမ်ႉၸႃႉဢေႃႈ ပီႈၼွင်ႉၶႃႈဢေႃႈ။ လႄႈၵေႃႈ ဢေႃႈၶႃႈ လႄႈၵေႃႈ တေမီးတၢင်းႁူႉလွင်ႈမုၼ်သရေႇၽြႃးပဵၼ်ၸဝ်ႈ လၢႆလၢႆပွၵ်ႈ ႁဝ်းလၢတ်ႈလွင်ႈမုၼ်သရေႇၽြႃးပဵၼ်ၸဝ်ႈ ႁဝ်းၵေႃႈႁူႉလွင်ႈမုၼ်သရေႇၽြႃးပဵၼ်ၸဝ်ႈ ၼႂ်းလေႃးၵႃႉၼႆႉ လိူဝ်သေဝႃႈ ႁဝ်းၵေႃႈႁၼ်ၸဝ်ႈယေႇသုၶႃႈဢေႃႈ။ ဢေႃႈၵေႃႈ မၼ်းပဵၼ်လွင်ႈၼႆႉၶႃႈဢေႃႈ။ ၶဝ်ၸိူဝ်းဢူၼ်ႈဢွၼ်ႇ တေလႆႈမီးဢဵၼ်ႁႅင်း၊ ၶဝ်ၸိူဝ်းတီႈၵူဝ် ၵေႃႈတေဢမ်ႇၵူဝ်။ ဢေႃႈၵေႃႈ ၽြႃးပဵၼ်ၸဝ်ႈတေမႃး၊ ဢေႃႈၵေႃႈ ၽြႃးပဵၼ်ၸဝ်ႈတေၵႄႈၶျွတ်ႈဢဝ်။ ၶဝ်ၸိူဝ်းတႃမွတ်ႇ ၵူႈပွၵ်ႈၵေႃႈ တေလႆႈႁၼ်တၢင်းၶႃႈဢေႃႈ။ ၶဝ်ၸိူဝ်းတီႈႁူၼူၵ်ႇ ၵေႃႈတေလႆႈငိၼ်းသဵင်ၶႃႈဢေႃႈ။ လႄႈၵေႃႈ ပိူဝ်ႈတူၺ်း ၶေႃႈ 8 သိုပ်ႇၵႂႃႇ ၶႃႈတေဢၢၼ်ႇမၼ်း လၢတ်ႈၸိူင်ႉၼႆ လၢတ်ႈဝႆႉၼႂ်း ဢေႇသယႃႇ ၶၼၼ်ႇလူင် 35 ၶၼၼ်ႇဢွၼ်ႇ 8 သိုပ်ႇၵႂႃႇ 8 လႄႈၵေႃႈ 9 လၢတ်ႈဝႃႈ ၵႃႈတီႈၼၼ်ႉ တၵ်းမီးသဵၼ်ႈတၢင်းလူင် ဢၼ်ႁွင်ႉႁဵၵ်ႈၸိုဝ်ႈဝႃႈ သဵၼ်ႈတၢင်းဢၼ်မူတ်းၸၢင်ႇဢေႃႈ။ ၵေႃႉဢၼ်မီးဢပျႄႇ ဢမ်ႇလႆႈၵႂႃႇလႆႈ ပႆၸွမ်းတၢင်းၼၼ်ႉ၊ ပိၵ်ႉသမ်ႉ ပဵၼ်ၵူၼ်းငိူဝ်ႈငႃႈသေၵေႃႈ ဢမ်ႇလႆႈၽိတ်းတၢင်း ပိူင်တၢင်းၵႂႃႇ။ ၵႃႈတီႈၼၼ်ႉ ဢမ်ႇလႆႈမီးသင်သီႇ သေတူဝ်သေလႂ်၊ ဢမ်ႇလႆႈမီးတူဝ်ႁၢႆႉတူဝ်ၵျၢမ်း ဢၼ်ၶၢမ်ႈၵႂႃႇၶၢမ်ႈမႃး။ ၶဝ်ၸိူဝ်းဢၼ် ထႃႇဝရႃႉၽြႃး ၵႄႈၼုၵ်ႈဢဝ်ယဝ်ႉၼၼ်ႉ တၵ်းၵႂႃႇၸွမ်းသဵၼ်ႈတၢင်းၼၼ်ႉ လႄႈ မွၵ်ႇၶိုၼ်းႁိူၼ်းဢေႃႈ။ ၽြႃးပဵၼ်ၸဝ်ႈပၼ်တၢင်း ပုၼ်ႈတႃႇၵူၼ်းႁဝ်း။ ၵႂႃႇတၢင်းၼႆႉၵေႃႈ ပဵၼ်တၢင်းမူတ်းၸၢင်ႇၶႃႈ။ ၶဝ်ၸိူဝ်းတီႈမီးဝူတ်ႈဢပျႄႇ ၼိူဝ်တၢင်းၼၼ်ႉ ဢမ်ႇမီးၶႃႈဢေႃႈ။ ႁဝ်းၵေႃႈတူၺ်းၼၼ်ႉ ႁဝ်းၵေႃႈ ဢေႈ မၼ်းပွင်ႇဝႃႈႁိုဝ် ပုၼ်ႈတႃႇႁဝ်း။ တၢင်းၵျေးၸူးၽြႃးပဵၼ်ၸဝ်ႈ ႁဝ်းၵေႃႈၵိၼ်ပွႆးၸဝ်ႈမိူဝ်ႈၼႆႉၶႃႈဢေႃႈ။ ဢေႃႈၶႃႈ ႁဝ်းၵိၼ်ပွႆးၸဝ်ႈ ၵွပ်ႈသင် ၵွပ်ႈပိူဝ်ႈႁဝ်းၶုၵ်းၸႂ်လႆႈတၢင်းတၢႆၸဝ်ႈယေႇသု၊ တၢင်းတီႈၸဝ်ႈယေႇသု ၸုၼ်ႉဢသၢၵ်ႈပုၼ်ႈတႃႇႁဝ်း၊ တၢင်းတီႈၸဝ်ႈယေႇသု ၺႃးတၢမ်ႇတၢင်ႇတူဝ်ႁဝ်း။ ႁဝ်းထုၵ်ႇလီတေၺႃးတႄႉတႄႉ ႁဝ်းပဵၼ်ၵူၼ်းဢပျႄႇၵူႈၵေႃႉ။ ၼႆႉ ႁဝ်းၵေႃႈမေႃၵႂႃႇၸွမ်းသဵၼ်ႈတၢင်းမူတ်းၸၢင်ႇ။ မၼ်းပဵၼ်ၵွပ်ႈပိူဝ်ႈဝႃႈ ၽြႃးၸဝ်ႈယေႇသု ၽုၺ်ႇတၢင်းပုၼ်ႈတႃႇႁဝ်း။ ႁဝ်းၵႂႃႇၵူၺ်း ဢမ်ႇပဵၼ်ၵႂႃႇလႆႈၶႃႈ ပီႈၼွင်ႉၶႃႈ၊ ဢမ်ႇမီးႁေၵေႃႉ။ ၵူၺ်းၵႃႈ ၵွပ်ႈပိူဝ်ႈတီႈၸဝ်ႈယေႇသု ၸုၼ်ႉဢသၢၵ်ႈပုၼ်ႈတႃႇႁဝ်း ႁဝ်းၵေႃႈလႆႈဢၶႂၢင်ႉ ႁပ်ႉဝိၺိၺ်ႇမူတ်းၸၢင်ႇၸဝ်ႈ။ ဝိၺိၺ်ႇမူတ်းၸၢင်ႇၸဝ်ႈၵေႃႈ ႁဵတ်းသင်၊ ႁဵတ်းႁႂ်ႈႁဝ်းႁူႉတူဝ်ႁဝ်းပဵၼ်လုၵ်ႈၸဝ်ႈၽြႃး။ ႁဝ်း ရူဝ်ႇမ ၶၼၼ်ႇလူင် 8 ႁဝ်းၵေႃႈႁွင်ႉၽြႃးပဵၼ်ၸဝ်ႈဝႃႈ ဢပႃႇ ၸိူင်ႉၼႆ။ ဢပႃႇ ပဵၼ်ပေႃႈၶဝ်။ ပိူဝ်ႈသင်ဝႃႈ ႁဝ်းႁူႉတူဝ်ဝႃႈ ႁဝ်းၵေႃႈပဵၼ်လုၵ်ႈၽြႃးပဵၼ်ၸဝ်ႈ မၼ်းပဵၼ်ၵွပ်ႈပိူဝ်ႈဝိၺိၺ်ႇၽြႃးပဵၼ်ၸဝ်ႈ ႁဵတ်းၵၢၼ်ၼႂ်းဢသၢၵ်ႈႁဝ်းယဝ်ႉ။ ဢေႃႈၶႃႈ ၵူၺ်းၵႃႈ ယႃႇလိုမ်း ပီႈၼွင်ႉၶႃႈ မၼ်း ပဵၼ်သဵၼ်ႈတၢင်းမူတ်းၸၢင်ႇၶႃႈဢေႃႈ။ ႁေႇပရႄး ၶၼၼ်ႇလူင် 10 ၶၼၼ်ႇဢွၼ်ႇ 14 ၵေႃႈပဵၼ်လွင်ႈတၢင်းတီႈဝႃႈ ၽြႃးပဵၼ်ၸဝ်ႈ လူၺ်ႈတီႈမီးတၢင်းယိပ်းပုၵ်ႈၸေႃႇ ၸဝ်ႈယေႇသု မၼ်းတေႁဵတ်းႁႂ်ႈမူတ်းၸၢင်ႇ ၶဝ်ႈၸိူဝ်းတီႈၽြႃးပဵၼ်ၸဝ်ႈ ႁဵတ်းႁႂ်ႈမူတ်းၸၢင်ႇၶႃႈဢေႃႈ။ ၼၼ်ႉ ႁဝ်းၵေႃႈၵႂႃႇၸွမ်းတၢင်းၼႆႉ တႄႇၸႃႉမၼ်း ႁဝ်းၵေႃႈပဵၼ်ၵူၼ်းတီႈယူႇၼႂ်းတၢင်းလပ်းသိင်ႇ ၵေႃႈဢမ်ႇႁူႉၸၵ်းၽြႃးပဵၼ်ၸဝ်ႈ ၵူၺ်းၽြႃးပဵၼ်ၸဝ်ႈ ၽုၺ်ႇတၢင်းပုၼ်ႈတႃႇႁဝ်း။ ပိူဝ်ႈသင်ဝႃႈ ႁဝ်းၵႂႃႇၸွမ်းတၢင်းၼႆႉ ဢသၢၵ်ႈႁဝ်းၵေႃႈ လူဝ်ႇၶၢႆးပုတ်ႈ ပီႈၼွင်ႉၶႃႈဢေႃႈ။ ဢၵျၢင်ႉဢၼ်တီႈႁဝ်းမီးၵူႈပွၵ်ႈ မၼ်းပုတ်ႈမႃး ႁဝ်းၵေႃႈမီးဢၵျၢင်ႉမႂ်ႇ ၵူၺ်းႁဝ်းမီးတၢင်းလိူၵ်ႈၶႃႈ ပီႈၼွင်ႉၶႃႈ။ ႁဝ်းၵေႃႈတေၵႂႃႇၸွမ်းၽၢႆႇၼိူဝ်ၼင် ႁိုဝ်ဝႃႈႁဝ်းတေၵႂႃႇၸွမ်းဝိၺိၺ်ႇၽြႃးပဵၼ်ၸဝ်ႈ ၼႂ်း ၼႂ်းၵႃႇလထႄး ႁဝ်းၵေႃႈတေႁၼ်ၸိူင်ႉၼႆ။ ၵႃႇလထႄး ၶၼၼ်ႇလူင် 5 ၶၼၼ်ႇဢွၼ်ႇ 16 ထိုင် 17 ၶႃႈဢေႃႈ။ ပိူဝ်ႈပဵၼ်လိၵ်ႈဢင်းၵိတ်ႉ ၵေႃႈမၼ်းလၢတ်ႈဝႃႈ ပၢႆလူၺ်ႈဝိၺိၺ်ႇၶႃႈဢေႃႈ။ ၵေႃႈပိူဝ်ႈပဵၼ်ၵႂၢမ်းတႆး ၵေႃႈမၼ်းဢမ်ႇလႆႈလၢတ်ႈၼၼ်ႉ မၼ်းလၢတ်ႈဝႃႈ ၵမ်ၵျၢင်ႉလူၺ်ႈဝိၺိၺ်ႇၶႃႈဢေႃႈ။ ၵေႃႈၼၼ်ႉ ၵၢင်ၼႂ်ၼႆႉ ၶဝ်ဢုၼ်ႇလူင်းၼႆႉ မီးလၢႆတီႈၼႂ်းထမ်ႇမၵျၢမ်းလိၵ်ႈ တီႈၽႃႇသႃႇဢင်းၵိတ်ႉၵေႃႈ တေလၢတ်ႈဝႃႈ ပၢႆ။ ၵေႃႈ ထမ်ႇမၵျၢမ်းလိၵ်ႈတႆးၵေႃႈ တေဢမ်ႇလႆႈလၢတ်ႈဝႃႈ ၶႃႈဝႃႈပၢႆ ၵေႃႈမီးၵမ်ၵျၢင်ႉၵူၺ်း။ ၶႃႈဢမ်ႇႁူႉဝႃႈ ဢၼ်ၼၼ်ႉၵေႃႈ ပဵၼ်ၵွပ်ႈသင်။ လႄႈၵေႃႈ ၶႃႈ တင်းမေးၶႃႈၼႃႈ ႁဝ်းၵေႃႈတူၺ်း ၼႂ်းၵႂၢမ်းလိူမ်ႈ မိူၼ်ၵၼ်ၼႂ်ၼႆႉဢိတ်း။ ဝၢင်းပွၵ်ႈၵေႃႈ ၽႃႇသႃႇဢင်းၵိတ်ႉ တီႈၶဝ်ပႄႇဝႃႈပဵၼ်ၶႃႈဝႃႈ ပၢႆ ၵေႃႈမၼ်းပဵၼ်ၽႃႇသႃႇၵရိၵ်ႈၵမ်းၼိုင်ႈ၊ လႄႈၵေႃႈ ဝၢင်းတီႈမၼ်းပဵၼ်ထႅင်ႈၵမ်းၼိုင်ႈ။ ဢဝ်ၵေႃႈ ပိူဝ်ႈပဵၼ်ၵႂၢမ်းတႆးမၼ်း တင်းတီႈၶႃႈပွင်ႇၸႂ် မၼ်းလၢတ်ႈဝႃႈ ၵမ်ၵျၢင်ႉတႃႇသေႇၶႃႈ။ ၵူၺ်းၵႃႈ ၶႃႈဝႃႈ ၵမ်ၵျၢင်ႉမၼ်းဢမ်ႇၽိတ်းၼႂ်းငႄႈဝႃႈ မၼ်းလူဝ်ႇမီး မၼ်းၸႂ်ႈဝႃႈ ယူႇလၢႆလၢႆၵူၺ်း မၼ်းၸႂ်ႈၼႆႉ ဝိၺိၺ်ႇၽြႃးပဵၼ်ၸဝ်ႈၶဝ်ႈမႃး လႄႈၵေႃႈ ႁဝ်းၵေႃႈတေပၢႆတၢင်း ႁဝ်းၵေႃႈတေယူႇၶျိူၺ်း မၼ်းၸႂ်ႈၶႃႈ။ ႁဝ်းၵေႃႈယူႇတီႈၵဝ်ႇၵူၺ်း မၼ်းဢမ်ႇၸႂ်ႈၶႃႈ။ ႁဝ်းၵေႃႈပၢႆ ႁိုဝ်ဝႃႈ ႁဝ်းၵမ်ၵျၢင်ႉ ႁဝ်းၵမ်ၵျၢင်ႉ ႁဝ်းၵေႃႈ ႁဝ်းၵမ်ၵျၢင်ႉၸိူင်ႉႁိုဝ် ၼင်ႇႁိုဝ် ႁဝ်းႁူႉတူဝ်ဝႃႈ ႁဝ်းၵေႃႈယူႇၼႂ်းတၢင်းၼႆႉ ႁိုဝ်ဝႃႈ ပိူၼ်ႈတၢင်ႇၵေႃႉတီႈတူၺ်းႁဝ်း ၵေႃႈႁၼ်ဝႃႈ ဢိူဝ်ႈ ၵေႃႉၼႆႉၵေႃႈ ၵေႃႉပဵၼ် ၶဝ်ပဵၼ်ၸိူင်ႉၼႆ ၵေႃႉတေႃႈလဵဝ်ၼႆႉ ၶဝ်ပဵၼ်ၸိူင်ႉၼႆ ဢီႈသင် မၼ်းပဵၼ်ၵွပ်ႈသင် မၼ်းပဵၼ်ၵွပ်ႈပိူဝ်ႈၶဝ်ၵမ်ၵျၢင်ႉ မဵဝ်းမဵဝ်းဢၼ်ၵူႈပွၵ်ႈၶဝ်ဢမ်ႇႁဵတ်း လႄႈၵေႃႈ မဵဝ်းမဵဝ်းဢၼ်ၵူႈပွၵ်ႈတီႈၶဝ်ႁဵတ်း ၶဝ်ဢမ်ႇႁဵတ်းၶႃႈ။ ပိူဝ်ႈႁဝ်းၵေႃႈ မိူၼ်ဝႃႈ ႁဝ်းၵေႃႈထၢင်ႇဝႃႈ ႁဝ်းပဵၼ်ၶရိတ်ႉယၢၼ်ႇ ပေႃႈမႄႈၵေႃႈပဵၼ်ၶရိတ်ႉယၢၼ်ႇ ႁဝ်းၵေႃႈပဵၼ်ၶရိတ်ႉယၢၼ်ႇလူး ႁဝ်းၵေႃႈဢမ်ႇၸႂ်ႈပဵၼ်ထၢင်ႇတၢင်ႇၽႃႇသႃႇလူး။ ဢေႃႈ ၵေႃႈ ႁဝ်းၵေႃႈယူႇၶျိူၺ်း ႁဝ်းၵေႃႈဢမ်ႇပႄႉပိူင်ႈၵၼ်တင်းၽႂ် ႁဝ်းၵေႃႈႁဵတ်းႁႃၵိၼ်ၵူၺ်း မိူၼ်ၵူႈၵေႃႉ။ မၼ်းတေမီးဢၼ်တီႈႁဵတ်းႁႂ်ႈတၢင်ႇၵေႃႉ တေႁူႉဝႃႈ ၵေႃႉၼႆႉၵေႃႈယူႇၼႂ်းသဵၼ်ႈတၢင်း ဢၼ်မေႃၸၢင်ႈ ႁဝ်းပႃးဢေႃႈ။ ၸွင်ႇဢသၢၵ်ႈႁဝ်းမႅၼ်ႈထူင်ၵႂႃႇၼႆႉ ၼႂ်းသဵၼ်ႈတၢင်းဢေႃႈ။ ၶိုၼ်ႈၵျွင်းၵေႃႈ တၢင်ႇၵျေးၸူးၽြႃးပဵၼ်ၸဝ်ႈ၊ ႁဝ်းၵေႃႈၶိုၼ်ႈၵျွင်းမိူဝ်ႈၼႆႉ ႁဝ်းမီးၸႂ်ၶႂ်ႈႁဵတ်း ယုမ်ႇဝႃႈၽြႃးပဵၼ်ၸဝ်ႈႁဵတ်းၵၢၼ်ႁႂ်ႈႁဝ်းၶဝ်ၶႂ်ႈၵႂႃႇ ၵေႃႈယႃႇထၢင်ႇဝႃႈမၼ်း ပွၵ်ႈမွၵ်ႈၼႆႉၵူၺ်းၶႃႈဢေႃႈ။ ဝိၺိၺ်ႇမူတ်းၸၢင်ႇၸဝ်ႈၵေႃႈ တေမီးဢိတ်ႉထိၽွၼ်းၼႂ်းဢသၢၵ်ႈႁဝ်း ပႃးတီႈပုၼ်ႉမႃး ႁဝ်းၵေႃႈၶၢမ်ႇ ႁဝ်းၵေႃႈထွမ်ႇၵႂၢမ်းသၢၵ်ႈသေႇ တၢင်ႇၵျေးၸူးၽြႃးပဵၼ်ၸဝ်ႈ။ ၵေႃႉတီႈၵႂႃႇၼႂ်းသဵၼ်ႈတၢင်းတႄႉတႄႉ ပဵၼ်ၵေႃႉတီႈၵႂႃႇၸွမ်းတၢင်းၼႆႉၵူၺ်း တၢင်းၵေႃႈမၼ်းဢဵင်ပႅတ်ႈ ၸိူင်ႉၼႆ ၵေႃႈၵႂႃႇၸွမ်းဢလူဝ်ႇၽၢႆႇၼိူဝ်ၼင်ႇ ၵေႃႈတၢင်ႇၵျေးၸူးၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈမႅတ်ႉတႃႇ လႄႈၵေႃႈႁွင်ႉႁႂ်ႈႁဝ်းလႆႈၶိုၼ်ႈသဵၼ်ႈတၢင်းသိုပ်ႇၵႂႃႇ လူၺ်ႈတီႈႁဝ်းတွင်ႈပၼ်ဢပျႅတ်ႈ ၸိူင်ႉၼႆ လူၺ်ႈတီႈႁဝ်းၵေႃႈၽုၺ်ႇၼႄပျႃး လႄႈၵေႃႈ ႁဝ်းၵေႃႈၶၢမ်ႇတၢင်းပွႆးလွတ်ႈ မိူၼ်တီႈႁဝ်းၵေႃႈၶုၵ်းၸႂ်လႆႈ မိူဝ်ႈႁဝ်းၵိၼ်ပွႆးၸဝ်ႈ ၵူႈပွၵ်ႈၵူႈပွၵ်ႈ ႁဝ်းၵေႃႈမီးသဵၼ်ႈတၢင်းၶႃႈဢေႃႈ။ သဵၼ်ႈတၢင်းၼႆႉၵေႃႈ မၼ်းပဵၼ်တၢင်းလႅင်းၶႃႈဢေႃႈ။ မိူဝ်ႈၼႂ်းဢေႇၽေႇ ၶၼၢတ်ႈလူင် 5 ၵူႈပွၵ်ႈႁဝ်းၵေႃႈၵႂႃႇ ႁဝ်းၵေႃႈပႆလူၺ်ႈ ၼႂ်းတၢင်းလပ်းသိင်ႇ တေႃႈလဵဝ်ၼႆႉ ႁဝ်းၵေႃႈပႆၼႂ်းသဵၼ်ႈတၢင်းဢၼ်တီႈပဵၼ်တၢင်းလႅင်းၶႃႈဢေႃႈ။ တၢင်းၼႆႉ ႁဝ်းၵေႃႈႁၼ်မၼ်း လူၺ်ႈတႃၵေႃႈဢမ်ႇလႆႈၶႃႈ။ သဵၼ်ႈတၢင်းဢၼ်မူတ်းၸၢင်ႇၼႆႉ ႁဝ်းၵေႃႈႁၼ်မၼ်း လူၺ်ႈတီႈႁဝ်းၵေႃႈႁၼ်လူၺ်ႈတႃႁဝ်း လူၺ်ႈတီႈဝႃႈမၼ်းပဵၼ် ဢုၵ်ႉၸႃႇၶူဝ်းလဵင်း ဝႃႈမဵဝ်းမဵဝ်းတီႈႁဝ်းႁၼ်ၼႂ်းလေႃးၵႃႉၼႆႉ ဝႃႈၵၢၼ်သိုၵ်းသႃႇ ႁိူၼ်းၼႆႉ ႁိုဝ်ဝႃႈ မဵဝ်းမဵဝ်းတီႈႁဝ်းမီး တေၽိသုတ်ႈဝႃႈ ႁဝ်းၵေႃႈယူႇၼႂ်းသဵၼ်ႈတၢင်းၼၼ်ႉ ယႃႇထၢင်ႇၸိူင်ႉၼႆ ပီႈၼွင်ႉၶႃႈ။ မၼ်းပဵၼ်ပၢႆႈလူၺ်ႈတၢင်းယုမ်ႇမၢတ်ႈၶႃႈ။ မၼ်းၸႂ်ႈဝႃႈ ပၢႆႈလူၺ်ႈတီႈႁဝ်းႁၼ်ၶႃႈ။ သဵၼ်ႈတၢင်းၼၼ်ႉၵေႃႈမီးယူႇ၊ မၼ်းပဵၼ်သဵၼ်ႈတၢင်းဢၼ်မေႃႇၸၢင်ႇ၊ ၵူၺ်းၵႃႈ မၼ်းပဵၼ်သဵၼ်ႈတၢင်းဢၼ်တီႈႁဝ်းႁၼ်တၢင်းလူၺ်ႈတႃ မၼ်းဢမ်ႇၸႂ်ႈၶႃႈဢေႃႈ။ ႁဝ်းၵေႃႈသိုပ်ႇၵႂႃႇထိုင်သုတ်း၊ ႁဝ်းၵေႃႈမီးလၢႆဝၼ်းႁဝ်းဢမ်ႇႁူႉ၊ ၵႂႃႇသိုပ်ႇၵႂႃႇထိုင်သုတ်း ႁဝ်းၵေႃႈတေဢမ်ႇႁၼ်မၼ်းၼႃႇ လူၺ်ႈတႃ။ ယႃႇထၢင်ႇဝႃႈ ၵျွင်းၼႆႉၵေႃႈ ၽိသုတ်ႈဝႃႈ မၼ်းပဵၼ်လိၼ်မိူင်းၽြႃးပဵၼ်ၸဝ်ႈ၊ မၼ်းပဵၼ်တိုၵ်းၶႃႈ။ ပၢင်ၵျေးၸူးၽြႃးပဵၼ်ၸဝ်ႈ တီႈဢင်းၵိတ်ႉ မီးတိုၵ်းၼမ်ၼမ် တီႈဢမ်ႇမီးၵူၼ်း။ ဢေႃႈၶႃႈ ဢေႃႈၶႃႈ။ ၵူၺ်းၵႃႈ ႁဝ်းမႅၼ်ႈၽွင်ႈၵႂႃႇၸွမ်းသဵၼ်ႈတၢင်းၼႆႉ ၵွပ်ႈသင် ႁဝ်းႁူႉတူဝ် ၵူႈပွၵ်ႈႁဝ်းႁဵတ်းၼၼ် ႁဝ်းၶီႈပႅတ်ႇတေႃႇပေႃႈလဵင်ႉႁဝ်း။ တေႃႈလဵဝ်ၼႆႉၵေႃႈ ၸႂ်ပွင်ႇ ႁဝ်းၵေႃႈဢမ်ႇၶႂ်ႈႁဵတ်း ႁႂ်ႈႁဵတ်းယဝ်ႉ၊ ႁဝ်းႁဵတ်းၽိတ်းၵေႃႈ ၸႂ်ပွင်ႇ ႁဝ်းၵေႃႈဢမ်ႇၶႂ်ႈႁဵတ်းထႅင်ႈ ၶိုဝ်းဝႃႈ ႁဝ်းၶီႈပႅတ်ႇ သိုပ်ႇဝႃႈ ႁဝ်းၵေႃႈတေဢမ်ႇၶႂ်ႈပဵၼ်ၵူၼ်းၶီႈပႅတ်ႇ ၸိူင်ႉၼႆ။ ဢေႃႈၵေႃႈ မိူဝ်ႈၵူႈပွၵ်ႈ ႁဝ်းထၢင်ႇဝႃႈ ၶုၵ်ႉၶဝ်ႇတေႃႇၼႃႈ ႁုင်ႈႁၢင်ႈသၢင်ႇထု ၶႅမ်ႉတေႃႇတေႃႇ။ ၵေႃႈ တေႃႈလဵဝ်ၼႆႉၵေႃႈ လီႁၢင်ႈဢေႇသႄႇ ၵွပ်ႈသင် ၵွပ်ႈပိူဝ်ႈဝိၺိၺ်ႇၽြႃးပဵၼ်ၸဝ်ႈ လၢတ်ႈၵႂၢမ်းၼႂ်းၸႂ်ႁဝ်း ႁႂ်ႈႁဝ်းႁူႉတူဝ် ႁဝ်းတေရူဝ်ႇသေ မဵဝ်းဢၼ်တီႈႁဝ်းမေႃႁဵတ်းလူၺ်ႈမိုဝ်းႁဝ်းယဝ်ႉဢႃႈ။ ၽြႃးပဵၼ်ၸဝ်ႈ ပဵၼ်ၽြႃးတီႈလဵင်ႉႁဝ်း၊ ဢမ်ႇၸႂ်ႈဝႃႈ ၽြႃးတီႈႁဝ်းလဵင်ႉ။ ႁဝ်းႁူႉၸိူင်ႉႁိုဝ် ဝိၺိၺ်ႇၽြႃးပဵၼ်ၸဝ်ႈ ႁႂ်ႈႁဝ်းတူၺ်းၼႂ်းထမ်ႇမၵျၢမ်းလိၵ်ႈဝႃႈ ဢီႈသင်မႅၼ်ႈမဵဝ်း ဢီႈသင်ၵေႃႈဢမ်ႇမႅၼ်ႈမဵဝ်း။ ႁဝ်းၵေႃႈတေလႆႈႁၼ် တေလႆႈၵႂႃႇ လူၺ်ႈတီႈဢသၢၵ်ႈႁဝ်း ႁိုဝ်ဝႃႈ သၽေႃးႁဝ်းၵေႃႈတေ ၵွႆးၵွႆးၶၢႆႉပုတ်ႈ မိူၼ်ပဵၼ်သၽေႃးၸဝ်ႈယေႇသုၶႃႈဢေႃႈ။ ႁဝ်းၵေႃႈတေလႆႈႁၼ် မၢၵ်ႇဝိၺိၺ်ႇ ပေႃႇပေႃႇပဵၼ်မႃး မႃးၵမ်းလဵဝ်ၵေႃႈ ဢမ်ႇၸႂ်ႈၶႃႈ။ မိူၼ်မၢၵ်ႇမႆႉ ႁဝ်းၵေႃႈၽုၵ်ႇ မိူဝ်ႈၼႆႉၵေႃႈ ႁဝ်းတေႁၼ်မၢၵ်ႇ မိူဝ်ႈၼႆႉၵေႃႈ ဢမ်ႇၸႂ်ႈၶႃႈ။ မၼ်းၸႂ်ႈဢၶိင်ႇ ၵူၺ်းဢႃႈ လွင်ႈတၢင်းယိုၼ်ၶၢမ်ႇ လွင်ႈတၢင်းဝႆႉၸႂ်ယၢဝ်း လွင်ႈႁူဝ်ၸႂ်သိုဝ်ႈတေႃႇ ၸိူဝ်းၼႆႉ မၼ်းတေၵွႆႈပဵၼ် မၼ်းတေပဵၼ်မႃးဢေႃႈ ၸွမ်းတၢင်းၶႃႈဢေႃႈ။ ပေႃးႁဝ်းၵႂႃႇၸွမ်းတၢင်းၼႆႉ မၼ်းတိုၼ်းပဵၼ်မႃးၶႃႈဢေႃႈ။ ၵူၺ်းႁဝ်းၵေႃႈၵႂႃႇ ႁဝ်းၵေႃႈ မိူၼ်ဝႃႈႁဵတ်းပႆလိူၺ်ႈပႆထိူၺ်ႈ ႁဝ်းၵေႃႈပွႆႇတူဝ် မၼ်းတေဢမ်ႇၸႂ်ႈတၢင်းၼႆႉ။ ႁဝ်းၵေႃႈမေႃလွၵ်ႇတူဝ်ဝႃႈ ႁဝ်းၵေႃႈပဵၼ်ၶရိတ်ႉယၢၼ်ႇ လူၺ်ႈတီႈႁဝ်းဢမ်ႇလႆႈၵႂႃႇၸွမ်း ၵေႃႈပဵၼ်လႆႈၶႃႈဢေႃႈ။ ဢမ်ႇၶႂ်ႈႁႂ်ႈႁဝ်းပဵၼ်ၸိူင်ႉၼၼ်ၶႃႈဢေႃႈ။ ၶႂ်ႈႁႂ်ႈႁဝ်း တဵမ်ဢူၵ်းတဵမ်ၸႂ် ပႃးၸႂ်ပႃးၶေႃး ႁဵတ်း ၵွပ်ႈသင် ၵွပ်ႈပိူဝ်ႈဝိၺိၺ်ႇၽြႃးပဵၼ်ၸဝ်ႈ ႁဵတ်းၵၢၼ်ၼႂ်းဢသၢၵ်ႈႁဝ်း ဢေႃႈၶႃႈ။ ပၢႆႈလူၺ်ႈတၢင်းႁၵ်ႉၶႃႈဢေႃႈ။ မိူဝ်ႈသြႃႇမိၼ်းဢွင်ႇၵေႃႈလၢတ်ႈ လွင်ႈတၢင်းမုင်ႈမွင်းၵေႃႈ ႁဝ်းမေႃမီးတၢင်းမုင်ႈမွင်း လိူဝ်သေဝႃႈ ႁဝ်းၵေႃႈမီးတၢင်းယုမ်ႇမၢတ်ႈၶႃႈဢေႃႈ။ ပဵၼ်ရၢၵ်ႈထၢၼ် ပေႃးႁဝ်းမီးတၢင်းယုမ်ႇမၢတ်ႈ ႁဝ်းၵေႃႈမေႃမီးတၢင်းမုင်ႈမွင်း ဢေႃႈၶႃႈ။ ၵူၺ်းၵႃႈ တၢင်းၼႆႉၵေႃႈ မီးတီႈဢထိပ်ႉပႄႇ လိူဝ်သေဝႃႈ မီးတၢင်းႁၵ်ႉ ၼႂ်းမၼ်းၶႃႈဢေႃႈ။ တၢင်းႁၵ်ႉဢၼ်တီႈပဵၼ်တၢင်းႁၵ်ႉ မၼ်းမိူၼ်ၵူႈပွၵ်ႈၶႃႈဢေႃႈ။ ပဵၼ်တၢင်းႁၵ်ႉဢၼ်မေႃၸၢင်ႈၶႃႈ ပီႈၼွင်ႉၶႃႈဢေႃႈ။ တၢင်းႁၵ်ႉဢၼ်တီႈ တေၶႂ်ႈၸုၼ်ႉပုၼ်ႈတႃႇတၢင်ႇၵေႃႉ ဢမ်ႇလႆႈၶုၵ်းၸရၢႆးဢလူဝ်ႇတူဝ်ၸဝ်ႈၵဝ်ႇ ၼမ်ႇပၢတ်ႈၼိုင်ႈ ၵႂႃႇၶုၵ်းၸရၢႆးတၢင်ႇၵေႃႉၶႃႈ။ ၵဵဝ်ႇတီႈၵႂၢမ်း သြႃႇမိၼ်းဢွင်ႇလၢတ်ႈတႃႇတီႈပူၼ်ႉမႃးဝႃႈ ႁဝ်းၵေႃႈၵႂႃႇသိုဝ်ႉ ၸွမ်းၼင်ႇတီႈႁဝ်းလူဝ်ႇ ဢမ်ႇၸႂ်ႈဝႃႈၵႂႃႇသိုဝ်ႉဢၼ်ပုၼ်ႈတႃႇၶုၵ်းၸရၢႆး ႁဝ်းၵေႃႈလူဝ်ႇ ႁဝ်းၵေႃႈလူဝ်ႇ ႁဝ်းၵေႃႈ ႁဝ်းၵေႃႈၶုၵ်းၸရၢႆးပိူၼ်ႈ ႁဝ်းၵေႃႈ ၵဵပ်းၼမ်ၼမ် မၼ်းတေဢမ်ႇၸႂ်ႈၶႃႈဢေႃႈ။ ဢေႃႈၶႃႈ ႁဝ်းၵေႃႈတေလႆႈ မဵဝ်းဢၼ်တီႈႁဝ်းလူဝ်ႇ ပိူဝ်ႈႁဝ်းဢႃးၵူဝ်းၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈတေပၼ် မဵဝ်းတီႈႁဝ်းလူဝ်ႇၶႃႈ ပီႈၼွင်ႉၶႃႈဢေႃႈ။ ဝိၺိၺ်ႇၽြႃးပဵၼ်ၸဝ်ႈ ဢမ်ႇလႆႈယွင်ႈယေႃးတူဝ်မၼ်းၸဝ်ႈၶႃႈဢေႃႈ။ ဝိၺိၺ်ႇမေႃၸၢင်ႈၸဝ်ႈ ၼိမ်သိမ်ဢူၼ်ႈဢွၼ်ႇ လႄႈၵေႃႈ ႁဵတ်းႁႂ်ႈႁဝ်းဢွၼ်ၵၼ်ၶႂ်ႈယွင်ႈယေႃးၸဝ်ႈယေႇသု ဢၼ်တီႈပဵၼ်ၸဝ်ႈၵႄႈၶျွတ်ႈၶႃႈဢေႃႈ။ ၵေႃႈၼၼ် ႁႂ်ႈႁဝ်းၵေႃႈလႆႈပၢႆႈလူၺ်ႈဝိၺိၺ်ႇ လူၺ်ႈတီႈႁဝ်းၵေႃႈႁူႉတူဝ်ဝႃႈ မၼ်းပဵၼ်မီးတၢင်းဢၼ်တီႈႁဝ်းလူဝ်ႇၵႂႃႇၸွမ်းၶႃႈ ပီႈၼွင်ႉၶႃႈဢေႃႈ။ ႁႂ်ႈႁဝ်းလႆႈႁူႉတူဝ် မီးတၢင်းမုင်ႈမွင်းဝႃႈ ဢသၢၵ်ႈႁဝ်းၵေႃႈတေလူဝ်ႇပုတ်ႈၶႃႈဢေႃႈ။ ၵမ်ႈၽွင်ႈတီႈမႃးယုမ်ႇမၢတ်ႈၸဝ်ႈယေႇသု ႁၼ်ဢသၢၵ်ႈၵေႃႈပုတ်ႈ ၽႂ်းၽႂ်းႁေ ယဝ်ႉၵေႃႈ တီႈသုတ်းၵေႃႈ ႁူဝ်ၸႂ် ဢၼ်တီႈမေႃၸီႉယၢင်ႇပိူၼ်ႈၵေႃႈ ပေႃႇမႅၼ်ႈပဵၼ်မႃးၶႃႈဢေႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈ ဢမ်ႇၶႂ်ႈႁႂ်ႈႁဝ်းပဵၼ်ၸိူင်ႉၼၼ်ၶႃႈဢေႃႈ။ ၽြႃးပဵၼ်ၸဝ်ႈ ၶႂ်ႈႁႂ်ႈႁဝ်းလႆႈ ၼိမ်းသိမ်းဢူၼ်ႈဢွၼ်ႇ မဵဝ်းဢၼ်တီႈႁဝ်းလႆႈႁပ်ႉ မၼ်းပဵၼ်ၵွပ်ႈပိူဝ်ႈၵုင်ႇၵျေးၸူးၵရုၼႃႇၽြႃးပဵၼ်ၸဝ်ႈ တီႈႁွတ်ႈထိုင်ဢသၢၵ်ႈႁဝ်းၶႃႈ ပီႈၼွင်ႉၶႃႈဢေႃႈ။ ၵွပ်ႈၼၼ် ႁဝ်းဢမ်ႇမီးဢၶႂၢင်ႉတီႈတေလႆႈဢုပ်ႇဝၢဝ်း၊ ႁဝ်းဢမ်ႇမီးဢၶႂၢင်ႉတီႈတေလႆႈၸီႉယၢင်ႈၽႂ်။ ၵူၺ်းဢႃႈ ၽြႃးပဵၼ်ၸဝ်ႈတေႁဵတ်းၵၢၼ်၊ ႁဝ်းၵေႃႈယူႇၵႃႈလႂ် ၽြႃးပဵၼ်ၸဝ်ႈတေႁဵတ်းၵၢၼ်ၵႃႈၼၼ်ႉၶႃႈဢေႃႈ။ ၵူႈပွၵ်ႈႁဝ်းၵေႃႈပဵၼ်ယၢၼ်သူးၽြႃးပဵၼ်ၸဝ်ႈ၊ လႄႈၵေႃႈ ၽြႃးပဵၼ်ၸဝ်ႈတိုၵ်ႉႁၵ်ႉႁဝ်းၶႃႈဢေႃႈ။ လႄႈၵေႃႈ ၽြႃးပဵၼ်ၸဝ်ႈၽုၺ်ႇတၢင်းပုၼ်ႈတႃႇႁဝ်း၊ လႄႈၵေႃႈ ၽြႃးပဵၼ်ၸဝ်ႈၵေႃႈၽုၺ်ႇတၢင်း လႄႈၵေႃႈ ၽြႃးပဵၼ်ၸဝ်ႈဝႆႉၸႂ်ယၢဝ်းတေႃႇႁဝ်းၵူႈၵေႃႉၶႃႈဢေႃႈ။ လႄႈၵေႃႈ ႁႂ်ႈဢသၢၵ်ႈႁဝ်းၵႂႃႇၸွမ်းတၢင်းမေႃၸၢင်ႇ ၵေႃႈတေလႆႈၶိုၼ်ႈယႂ်ႇမႂ်ႇသုင်မႃး။ ၵူၺ်းဢႃႈ လူၺ်ႈတီႈတၢင်ႇၵေႃႉၵေႃႈၸီႉ လူၺ်ႈတၢင်ႇၵေႃႉၵေႃႈ ပေႃးၶႂ်ႈသၽေႃး မၼ်းဢမ်ႇၸႂ်ႈၶႃႈဢေႃႈ။ မဵဝ်းၼႆႉၵေႃႈ ႁဵတ်းႁႂ်ႈၵူၼ်းၵေႃႈၶီႈလိုတ်းဢေႃႈၶႃႈဢေႃႈ။ ၵူၺ်းဢႃႈ ပိူဝ်ႈႁဝ်းၵေႃႈပဵၼ်ၸိူဝ်းၸဝ်ႈ ဢၼ်တီႈမေႃႁူႉတူဝ် ႁဝ်းၵေႃႈမႅၼ်ႈၽွင်ႈပၢႆႈတၢင်း၊ ၵမ်ႈၽွင်ႈၵေႃႈႁႃတီႈၸႃႉတီႈတေလႆႈၶိုၼ်းတၢင်း၊ ၵမ်ႈၽွင်ႈၵေႃႈၸမ်တေထိုင်သုတ်းတၢင်းဢေႃႈၶႃႈ။ ၵူၺ်းၵႃႈ ႁဝ်းၵေႃႈလူဝ်ႇ မၼ်းဝႃႈ ႁဝ်းၵေႃႈႁပ်ႉလၢႆလၢႆ၊ ႁဝ်းၵေႃႈလႆႈႁပ်ႉဢၼ်ၵႃႈတီႈၽြႃးပဵၼ်ၸဝ်ႈ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁၵ်ႉႁဝ်း။ ႁႂ်ႈၼၼ်ႉၵေႃႈပဵၼ်မႃးၼႂ်းဢသၢၵ်ႈႁဝ်း၊ ႁႂ်ႈႁဝ်းလႆႈမေႃဝႆႉၸႂ်ယၢဝ်းတေႃႇတၢင်ႇၵေႃႉတီႈၵႃႈႁႃႉ တေလႆႈၶဝ်ႈမႃး ၵႃႈႁႃႉတေလႆႈၶိုၼ်းတၢင်းၼႆၶႃႈဢေႃႈ။ လႄႈၵေႃႈ ပိူဝ်ႈသင်ဝႃႈ ႁဝ်းႁၼ်ၵေႃႉၼိုင်ႈၵေႃႈ မႅၼ်ႈၽွင်ႈဢဵင်းၵႂႃႇ ဢွၵ်ႇတၢင်း၊ ဢမ်ႇၸႂ်ႈဝႃႈ ႁဝ်းၵေႃႈမီးသူးၵျေးၸူး တီႈတေလႆႈသႄႉသွမ်းၵေႃႈ ဢမ်ႇၸႂ်ႈၶႃႈဢေႃႈ။ ႁဝ်းၵေႃႈလူဝ်ႇ ႁႂ်ႈၶိုၼ်းၸွမ်းတၢင်းၸွမ်းႁဝ်းထႅင်ႈၶႃႈဢေႃႈ။ ၼႂ်းယႃႇၶူပ်ႇၵေႃႈဝႃႈၸိူင်ႉၼၼ်၊ ပိူဝ်ႈႁဝ်းၵေႃႈ ႁႂ်ႈၵေႃႉၼိုင်ႈၵေႃႈလႆႈၶိုၼ်းတၢင်းထႅင်ႈ မၼ်းပဵၼ်လွင်ႈလီတႄႉတႄႉဝႃႈဝႃႈ ပီႈၼွင်ႉၶႃႈဢေႃႈ။ ၵွပ်ႈၼၼ် ႁႂ်ႈႁဝ်းၵေႃႈပဵၼ်ၸႂ် ႁဝ်းၵေႃႈမီးၸႂ်တီႈတေလႆႈႁၵ်ႉ တီႈတေလႆႈၸွႆႈ။ လႄႈၵေႃႈ လွင်ႈဝႃႈ ဢီႈသင်လီ ဢီႈသင်ၵေႃႈဢမ်ႇလီ မၼ်းမီးၼႂ်းထမ်ႇမၵျၢမ်းလိၵ်ႈၶႃႈဢေႃႈ။ မၼ်းမီးၼႂ်းထမ်ႇမၵျၢမ်းလိၵ်ႈ။ ပိူဝ်ႈပီႈၼွင်ႉၵေႃႈ ၽတ်ႉထမ်ႇမၵျၢမ်းလိၵ်ႈ တူၺ်းထမ်ႇမၵျၢမ်းလိၵ်ႈ တႄႉမီးမဵဝ်းဢၼ်တီႈႁဝ်းမိူဝ်ႈၵူႈပွၵ်ႈၵေႃႈ ယၢမ်ႈၵမ်ၵျၢင်ႉ တႄႉသိုပ်ႇၵႂႃႇ ႁဝ်းၵေႃႈတေဢမ်ႇၶႂ်ႈႁဵတ်းၶႃႈဢေႃႈ။ ဝိၺိၺ်ႇၽြႃးပဵၼ်ၸဝ်ႈ တေလၢတ်ႈၵႂၢမ်းၵႃႈတီႈႁဝ်း လႄႈၵေႃႈ ႁဝ်းၵေႃႈတေၶႂ်ႈပုတ်ႈၸႂ်။ ၵွပ်ႈသင် ၵွပ်ႈပိူဝ်ႈဝိၺိၺ်ႇမေႃၸၢင်ႈၸဝ်ႈ မႃးၵႃႈတီႈႁဝ်း၊ ဝိၺိၺ်ႇမေႃၸၢင်ႈၸဝ်ႈ ၵႂႃႇၸွမ်းႁဝ်း၊ လႄႈၵေႃႈ ဝိၺိၺ်ႇမေႃၸၢင်ႈၸဝ်ႈ ဢမ်ႇမႃးၶၢမ်ႈသုတ်းပၢႆတၢင်းၶႃႈ။ မၼ်းပဵၼ် ႁဝ်းလၢတ်ႈၼမ်ၼမ် လွင်ႈတၢင်းၵမ်ၵျၢင်ႉ မၼ်းလူဝ်ႇမီးတၢင်းၵမ်ၵျၢင်ႉၶႃႈဢေႃႈ။ ၵူၺ်းၵႃႈ မၼ်းဢမ်ႇၸႂ်ႈဝႃႈ လူၺ်ႈတၢင်းၵမ်ၵျၢင်ႉ တီႈႁဝ်းလႆႈႁွတ်ႈထိုင်၊ မၼ်းပဵၼ်လူၺ်ႈၵျေးၸူး ဢၼ်တီႈၽြႃးပဵၼ်ၸဝ်ႈပၼ်ၵႃႈတီႈႁဝ်း။ လိၵ်ႈၵႃႇလထေးၵေႃႈ ပဵၼ်လွင်ႈၸိူင်ႉၼႆ။ လႄႈၵေႃႈ ၶႃႈလႃႉတႃႇသေႇၵေႃႈ ပိူဝ်ႈဝႃႈ ၶႃႈ ပိူဝ်ႈၽႂ်လႂ်ၵေႃႈ ယၢမ်ႈပဵၼ်ၽူႈတႃႉ တၢင်းယူႇဝႃႈၵေႃႈ ပဵၼ်တၢင်းၵမ်ၵျၢင်ႉၶႃႈဢေႃႈ။ ၵွပ်ႈၼၼ် ၵမ်ႈၽွင်ႈ တီႈမိူဝ်ႈၵူႈပွၵ်ႈ ပဵၼ်ၽုတ်ႉၵေႃႈ မႃးပဵၼ်ၶရိတ်ႉယၢၼ်ႇ တေဝႆႉဢယေး လွင်ႈၵမ်ၵျၢင်ႉၵေႃႈ ဝႆႉဢယေးယူႇ ၵူၺ်းဢႃႈ တေထၢင်ႇဝႃႈ ပဵၼ်ဢၼ်ၼၼ်ႉ တေႁဵတ်းႁႂ်ႈႁွတ်ႈထိုင် တၢင်းၵမ်ၵျၢင်ႉ ဢၼ်ၸွမ်းဝိၺိၺ်ႇၽြႃးပဵၼ်ၸဝ်ႈ ပဵၼ်မဵဝ်းၼိုင်ႈ တီႈၼႄပျႃးဝႃႈ ႁဝ်းၵေႃႈ မႅၼ်ႈၽွင်ႈၵႂႃႇၸွမ်းတၢင်းၶႃႈဢေႃႈ။ ၵူၺ်းၵႃႈ မၼ်းဢမ်ႇၸႂ်ႈလူၺ်ႈ ၽၢႆႇၼိူဝ်ၼင်ၶႃႈဢေႃႈ။ တႄႉတႄႉ ၽၢႆႇၼိူဝ်ၼင် ၶတ်းၵၢင် တၢင်းဢလူဝ်ႇဝိၺိၺ်ႇမေႃၸၢင်ႈၸဝ်ႈတႃႇသေႇ။ ၵွပ်ႈၼၼ် ပိူဝ်ႈႁဝ်းၵေႃႈ ၵႂႃႇၸွမ်း ဢလူဝ်ႇၽၢႆႇၼိူဝ်ၼင် ၶႂ်ႈႁႂ်ႈဢသၢၵ်ႈႁဝ်းၵေႃႈ ၶိုၼ်ႈယႂ်ႇမႂ်ႇသုင် ၸွမ်းဢလူဝ်ႇၽၢႆႇၼိူဝ်ၼင် ပုၼ်ႈတႃႇသၢႆတႃၼႆႉ ၵူၼ်းၼႂ်းလေႃးၵႃႉၼႆႉ မၼ်းတေဢၢင်ႈတေၶိုၼ်ႈဢေႃႈ။ ၵႂႃႇတႄႉတႄႉ မၼ်းမႅၼ်ႈၽူင်းလူင်းၶႃႈဢေႃႈ။ မၼ်းမႅၼ်ႈၽူင်းလူင်းၶႃႈဢေႃႈ။ ၵွပ်ႈၼၼ် ပိူဝ်ႈႁဝ်းၵႂႃႇၸွမ်းဢလူဝ်ႇၽၢႆႇၸႂ်ဝိၺိၺ်ႇ ႁိုဝ်ဝိၺိၺ်ႇမေႃၸၢင်ႈၸဝ်ႈ တေမီးမဵဝ်းမဵဝ်း ဢၼ်တီႈၵူႈပွၵ်ႈႁဝ်းၵေႃႈၵျိူၵ်ႈ တီႈႁဝ်းၵေႃႈတေဢမ်ႇလူဝ်ႇမီး တေဢမ်ႇလူဝ်ႇႁဵတ်း တေဢမ်ႇလူဝ်ႇပႃးၸႂ်။ မၼ်းဢမ်ႇၸႂ်ႈဝႃႈပဵၼ်လွင်ႈတၢင်းလဵၼ်ႈၽႆႈ ႁိုဝ်ဝႃႈလဵၼ်ႈၸွမ်းမႄႈယိင်း ႁိုဝ်ဝႃႈႁဵတ်းမဵဝ်းဢၼ်တီႈႁဝ်းၵူႈၵေႃႉၵေႃႈႁူႉဝႃႈပဵၼ်တုၸရိူၵ်ႈဢပျႅတ်ႈ။ မၼ်းဢမ်ႇၸႂ်ႈၼၼ်ၵူၺ်း မၼ်းမီးလၢႆလၢႆမဵဝ်းၶႃႈဢေႃႈ။ ၼႂ်းဢသၢၵ်ႈဢၼ်တီႈမႅၼ်ႈၽွင်ႈၵႂႃႇၸွမ်းသဵၼ်ႈတၢင်းၽြႃးပဵၼ်ၸဝ်ႈ တီႈတေမေႃၸၢင်ႈၶႃႈဢေႃႈ။ မိူၼ်ဝႃႈ ၵိၼ်ၶဝ်ႈၶႃႈ ၵျိူၵ်ႈၵိၼ်ၶဝ်ႈၶႃႈဢေႃႈ ၶႃႈၵျိူၵ်ႈလၢႆလၢႆမဵဝ်းၶႃႈဢေႃႈ။ ၵူၺ်းၵႃႈ ၶႃႈတေဝူၼ်ႉလွင်ႈတၢင်းၵိၼ်သုတ်းဝၼ်း ႁိုဝ်ဝႃႈတေလုမ်းလႃးတူဝ်ႁဝ်း မူတ်းမူတ်းၸွမ်းတီႈၶႃႈၶႂ်ႈလႆႈၵူၺ်း။ မၼ်းမေႃပဵၼ်ဢပျႅတ်ႈတႄႉတႄႉ မၼ်းတေဢမ်ႇၸွႆႈႁဝ်း ဢၢင်ႈတေရူၵ်ႈႁူဝ်ၸႂ်ၵူၺ်း ထႅင်ႈၵေႃႈဢမ်ႇႁူႉ။ ၵူၺ်းၵႃႈ ပိူဝ်ႈႁဝ်းၵႂႃႇၸွမ်းဢလူဝ်ႇဝိၺိၺ်ႇမေႃၸၢင်ႈၸဝ်ႈ တႄႉတႄႉ ဝိၺိၺ်ႇၽြႃးပဵၼ်ၸဝ်ႈ ႁူႉတူဝ် ယၢင်ႇလီ ပုၼ်ႈတႃႇႁဝ်း ၼမ်လိူဝ်တီႈႁဝ်းၵေႃႈႁူႉတူဝ် ဝႃႈယၢင်ႇလီပုၼ်ႈတႃႇႁဝ်း။ ၵွပ်ႈၼၼ် ၶႂ်ႈႁႂ်ႈပီႈၼွင်ႉႁဝ်းၵေႃႈ လူဝ်ႇၸွႆႈၽိုၵ်းၸွမ်းၵၼ်ၶႃႈဢေႃႈ။ ၽိုၵ်းပၢႆၸွမ်းဝိၺိၺ်ႇၶႃႈဢေႃႈ။ ႁဝ်းႁပ်ႉယဝ်ႉ ႁဝ်းၵေႃႈလၢတ်ႈယဝ်ႉ ႁဝ်းႁပ်ႉယဝ်ႉ။ ပေႃးႁဝ်းႁူႉတူဝ်ႁဝ်းပဵၼ်လုၵ်ႈၸဝ်ႈၽြႃး၊ ပေႃးႁဝ်းႁူႉတူဝ်ဝႃႈ ႁဝ်းၵေႃႈပဵၼ်လုၵ်ႈၽြႃးပဵၼ်ၸဝ်ႈ၊ ႁဝ်းၵေႃႈမီးၸႂ်ၶႂ်ႈၵႂႃႇၸွမ်း၊ ႁဝ်းႁပ်ႉယဝ်ႉ ပီႈၼွင်ႉၶႃႈ။ ၶႂ်ႈလႆႈထႅင်ႈၵေႃႈ ၶႂ်ႈလႆႈဢေႃႈ၊ ၶႂ်ႈလႆႈတႃႇသေႇၵေႃႈ ၶႂ်ႈလႆႈဢေႃႈ၊ ႁဝ်းလူဝ်ႇဢေႃႈ။ ၵူၺ်းၵႃႈ ပႂ်ႉယႃႇယူႇၵႃႈလႂ် ဢမ်ႇၸႂ်ႈ၊ ပႂ်ႉယူႇၵေႃႈ ယူႇၵူၺ်းၵႃႈၼႆႉၵူၺ်း ဢမ်ႇၸႂ်ႈၶႃႈ။ ႁဝ်းလူဝ်ႇၵႂႃႇၸွမ်းတၢင်း ပီႈၼွင်ႉၶႃႈ။ မၼ်းဝႃႈ ႁဝ်းလူဝ်ႇၽတ်ႉထၼႃႇတူဝ် ပိူဝ်ႈတေလႆႈ ႁဝ်းတေလႆႈလူဝ်ႇၶိုၼ်ႈယႂ်ႇမႂ်ႇသုင်မႃး ပီႈၼွင်ႉၶႃႈဢေႃႈ။ ႁဝ်းႁူႉဝႃႈ ႁဝ်းၵေႃႈ ၶဝ်ႈမႃးၼႂ်းတၢင်းၼႆႉ ၵွပ်ႈပိူဝ်ႈတၢင်းမႅတ်ႉတႃႇ တီႈၽြႃးပဵၼ်ၸဝ်ႈပၼ်ၵႃႈတီႈႁဝ်း။ လူၺ်ႈတီႈႁဝ်းတဵပ်းတႃႉၸႂ်ၵူၺ်း ႁဝ်းဢမ်ႇၸႂ်ႈၶႃႈ။ မၼ်းပဵၼ်ၵွပ်ႈပိူဝ်ႈမႅတ်ႉတႃႇၵူၺ်း တီႈၽြႃးပဵၼ်ၸဝ်ႈလႆႈၽုၺ်ႇတႃ ႁႂ်ႈႁဝ်းလႆႈႁူႉတူဝ် မိူဝ်ႈၵူႈပွၵ်ႈႁဝ်းဢမ်ႇႁူႉတူဝ်၊ ႁႂ်ႈႁဝ်းမီးၸႂ်ၶႂ်ႈယွင်ႈယေႃးၽြႃးပဵၼ်ၸဝ်ႈ။ မၼ်းပဵၼ်ဝိၺိၺ်ႇမွတ်ႇၸၢင်ႇၸဝ်ႈ တီႈႁဵတ်းႁႂ်ႈႁဝ်းၵေႃႈ ၶႂ်ႈယွင်ႈယေႃးၽြႃးပဵၼ်ၸဝ်ႈ၊ ၵူဝ်းၵွႆႇဝႆႈသႃၽြႃးပဵၼ်ၸဝ်ႈ၊ ၵူဝ်းၵွႆႇဝႆႈသႃၽြႃးပဵၼ်ၸဝ်ႈ ႁူမ်ႈပႃးၵၼ်တင်းတၢင်ႇၵေႃႉၸွမ်း။ ဢေႃႈၶႃႈ ပီႈၼွင်ႉၶႃႈ တေသူးတွင်းၶႃႈ ၸွမ်းၶႃႈ။ ၽြႃးပဵၼ်ၸဝ်ႈ တဵမ်လူၺ်ႈတၢင်းႁၵ်ႉမႅတ်ႉတႃႇ၊ ၸဝ်ႈႁဝ်းၵေႃႈ ဝႆႉၸႂ်ယဝ်ႉတႃႇသေႇ တၢင်းၵျေးၸူးၸဝ်ႈတီႈၶႃႈ။ ၸဝ်ႈႁဝ်းၵေႃႈ ႁူႉဢလူဝ်ႇၵူၼ်းႁဝ်း၊ ၸဝ်ႈႁဝ်းၵေႃႈ မီးဢလူဝ်ႇၸဝ်ႈႁဝ်းၵူၺ်းပႃး။ ယွၼ်းၸဝ်ႈႁဝ်းႁဵတ်းၵၢၼ် သိုပ်ႇၵႂႃႇၼႂ်းဢသၢၵ်ႈႁဝ်းၵူႈၵေႃႉၵႃႈၼႆႉ ႁႂ်ႈဢလူဝ်ႇႁဝ်းၵေႃႈ တေပဵၼ်ဢလူဝ်ႇၸဝ်ႈႁဝ်းသေၵမ်းၶႃႈ။ ဢၼ်လႂ်တီႈပဵၼ်ဢလူဝ်ႇၽၢႆႇၼိူဝ်ၼင် ၸွႆႈသေၵမ်းၶႃႈ။ ႁႂ်ႈႁဝ်းလႆႈငိူင်ႉဝႄႈပႅတ်ႈသေ မဵဝ်းဢၼ်တီႈတေႁဵတ်းႁႂ်ႈၽၢႆႇၼိူဝ်ၼင် ထုၵ်ႇၸႂ်မႅၼ်ႈၸႂ်။ ႁႂ်ႈႁဝ်းလႆႈၵႂႃႇၸွမ်းဢလူဝ်ႇၸဝ်ႈႁဝ်းၵူၺ်း၊ ႁႂ်ႈႁဝ်းမီးၸႂ်ၶႂ်ႈၵႂႃႇၸွမ်းဢလူဝ်ႇဝိၺိၺ်ႇမွတ်ႇၸၢင်ႇၸဝ်ႈသေၵမ်းၶႃႈ။ ႁႂ်ႈမီးၸႂ်ၵေႃႈမေႃၸုၼ်ႉ၊ ႁႂ်ႈမီးၸႂ်ၵေႃႈမေႃဝႆႉၸႂ်ယၢဝ်း၊ ႁႂ်ႈမီးၸႂ်ၵေႃႈမေႃယိုၼ်းၶၢမ်ႇ ပုၼ်ႈတႃႇတီႈသုတ်းတီႈၵွႆ။ ႁဝ်းၵေႃႈမီးတၢင်းမုင်ႈထႃႈမွင်ထႃႈ တီႈယူႇပႃႈၼႃႈႁဝ်း။ ႁဝ်းၵေႃႈတၢင်ႇၵျေးၸူးၽြႃးပဵၼ်ၸဝ်ႈ ပုၼ်ႈတႃႇမိူင်းၶျၢမ်းသႃႇ၊ ႁဝ်းၵေႃႈတၢင်ႇၵျေးၸူးၽြႃးပဵၼ်ၸဝ်ႈ ပုၼ်ႈတႃႇဢသၢၵ်ႈထႃႇဝရႃႉ။ ၽြႃးပဵၼ်ၸဝ်ႈ ယွၼ်းၸဝ်ႈႁဝ်းပၼ်ႁႅင်းႁႅင်းၵႃႈတီႈႁဝ်းသိုပ်ႇၵႂႃႇ ႁႂ်ႈႁဝ်းလႆႈၵႂႃႇၸွမ်းတၢင်းၼႆႉ ႁႂ်ႈၸဝ်ႈႁဝ်းၵေႃႈႁပ်ႉမုၼ်သရေႇ တင်းသဵင်ႈတင်းလူင်။ သူးတွင်းလႄႈယွၼ်း ၼႂ်းၼႃႇမၸဝ်ႈသဵင်ႈၸဝ်ႈယေႇသုၶရိၸ်ႈတီႈၶႃႈဢေႃႈ။ ၸွမ်းၶႃႈ ပီႈၼွင်ႉၶႃႈ။